မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၼမ်ႉမၼ်းသႂ်ႇႁိူဝ်းမိၼ်ၼႆႉၵေႃႈ ဢမ်ႇၶႂ်ႈမီးယဝ်ႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ႁိူၼ်းတိုၵ်းလူင် ယူႇယူႇၵေႃႈ ၵူၼ်ႇပင်းလူင်းမႃး မီးၵူၼ်းလူႉသဵင်ႈသၢႆၸႂ်ပဵၼ်လၢႆၵေႃႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ႁိူဝ်းမိၼ်လမ်းၼိုင်ႈ မိူဝ်ႈၽွင်းလူင်းၵိုတ်းၼၼ်ႉ ၺႃးလွမ်ယိုဝ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈ။ ၼမ်ႉမၼ်းသႂ်ႇႁိူဝ်းမိၼ် ဢမ်ႇၶႂ်ႈမီးယဝ်ႉၼႆၶႃႈ။ တိူဝ်ႉၶိူၵ်ႈလွင်ႈဢွၵ်ႇၶၢဝ်းတၢင်းတင်းၼမ် မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လူင်ပွင်ၸိုင်ႈၶိဝ်းပႃး လႆႈပိုၼ်ၽႄႈ ပွင်ႇလႅင်း ၾၢင်ႉတိူၼ်ထိုင်ပၼ်သၢႆၵၢၼ်မိၼ် ၵူၼ်းႁေႃႈႁိူဝ်းမိၼ် လႄႈ ၽူႈမီးပုၼ်ႈၽွၼ်းၶဝ် လၢႆလၢႆတီႈၼေႃႈ ၵႂၢင်းႁိူဝ်းမိၼ် ၵဝ်ႈတီႈပတ်းပိုၼ်ႉတူဝ်ႈမိူင်းၼႆၶႃႈဢေႃႈ ဝႃႈ တေဢမ်ႇမီးၼမ်ႉမၼ်းသႂ်ႇယဝ်ႉၼႃႇ တေဢမ်ႇမီးၼမ်ႉမၼ်းပၼ်ႇသူႇယဝ်ႉၼႃႇ တင်ႈတႄႇဝၼ်းဢင်းၵၢၼ်း ထီႉ 10 လိူၼ်ထူၼ်ႈ 2 ၼႆႉၵႂႃႇ တေႃႇပေႃးထိုင်ဝၼ်းထီႉ 11 လိူၼ်ထူၼ်ႈ 3 ၼႆႉၼႆၶႃႈ။ လွင်ႈတူင်ႉၼိုင်ဢၼ်ၼႆႉၵေႃႈ မီးမႃး ဝၢႆးလင်သေ ဢမေႇရိၵၢၼ်ႇၼေႃႈ ၵေႃႈလႆႈၶတ်းၸႂ် ပိူဝ်ႈတႃႇတေပၼ်ႁႅင်းဢီး ၼႂ်းပွတ်းတွၼ်ႈလႃႇတိၼ်ႇဢမေႇရိၵႃႇ ၼင်ႇႁၢဝ်ႈႁႅင်း ပေႃးယဝ်ႉၵေႃႈ မီးလွင်ႈတတ်းၶၢတ်ႇသဵၼ်ႈတၢင်း လွင်ႈၶဝ်ႈထိုင်ပိုၼ်ႉတီႈၼမ်ႉမၼ်းၶွင်ၶိဝ်းပႃး တီႈၼႂ်းဝေႇၼေႇၸူႇဢေးလႃး လႄႈတင်းမႅၵ်ႉသီႇၵူဝ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မိူဝ်ႈၽွင်းႁူဝ်လိူၼ်ထူၼ်ႈ 1 တီႈပူၼ်ႉမႃးၼၼ်ႉၶႃႈၼႃႇ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ လႆႈၶဝ်ႈတီႉၺွပ်းၵုမ်းတူဝ် ၽူႈၼမ်းဝေႇၼေႇၸူႇဢေးလႃးသေၵေႃႈ မႃးၶိုၼ်ႈလုမ်းတြႃးတီႈမိူင်းဢမေႇရိၵႃႇၼႆႉ ဝၢႆးၼၼ်ႉၼႆ တၢင်းၾၢႆႇလူင်ပွင်ၸိုင်ႈဢမေႇရိၵႃႇၼႆႉၵေႃႈ ၶဝ်ႈၵုမ်းၵမ်ၵႅဝ်ႈၸွမ်း လွင်ႈၼမ်ႉမၼ်းတီႈမိူင်းဝေႇၼေႇၸူႇဢေးလႃး ပဵၼ်ဝႆႉႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈၶဵင်ႇတႃႉလူင်ပွၵ်ႈၵမ်းယႂ်ႇ တီႈမိူင်းၶိဝ်းပႃးၼႆၶႃႈ။ တိူဝ်ႉၶိူၵ်ႈတေႃႇသဵၼ်ႈတၢင်း သၢႆၵၢၼ်မိၼ် ဢၼ်တေမိၼ်ၵႂႃႇၼွၵ်ႈမိူင်း မိူၼ်ၸိူင်ႉၼင်ႇၵႂႃႇတီႈ ရတ်ႉသျႃးႁႃႉ ၶႅၼ်ႇၼႃႇတႃႇႁႃႉ သင်ႁႃႉ လႄႈၸိူဝ်းၼႆႉၼႆၶႃႈ။ ၼႆႉၵေႃႈ ဝူၼ်ႉဝႃႈ တေၸၢင်ႈမီးလွင်ႈတိူဝ်ႉၶိူၵ်ႈတေႃႇပၢႆးမၢၵ်ႈမီးလႄႈ လွင်ႈဢွၵ်ႇၶၢဝ်းတၢင်း လွင်ႈဢႅဝ်ႇလွင်ႈလႄႇၶွင်မိူင်းၶိဝ်းပႃး မိူၼ်ၸိူင်ႉၼင်ႇ ၵူၼ်းၼွၵ်ႈမိူင်းမႃးလႄႇမႃးဢႅဝ်ႇႁႃႉ လႄႈၸိူဝ်းၼႆႉၶႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 ပူၼ်ႉမႃးၼၼ်ႉ သၢႆၵၢၼ်မိၼ် ဢႄးၶႅၼ်ႇၼႃႇတႃႇၼႆႉၵေႃႈ ပိုၼ်ၽၢဝ်ႇၵိုတ်း လွင်ႈဢွၵ်ႇၶၢဝ်းတၢင်းၵႂႃႇတီႈၶိဝ်းပႃးယဝ်ႉၶႃႈ။ လႄႈ သၢႆၵၢၼ်မိၼ်ထႅင်ႈ တၢင်ႇသၢႆတၢင်ႇတီႈၼႆႉၵေႃႈ ပိုၼ်ၽၢဝ်ႇၾၢင်ႉတိူၼ်ဝႃႈ ၸၢင်ႈမီးလွင်ႈၸိူင်ႉထိုင်းၼႃႇ ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ၶၢဝ်ႇႁူဝ်ၼႆႉၼႃႇၶႃႈ ႁဝ်းထွမ်ႇယဝ်ႉၵေႃႈ လွမ်လွမ်တူၵ်းၸႂ်ၶႃႈဢေႃႈ ပီႈၼွင်ႉႁဝ်း။ ယူႇယူႇၵေႃႈ ႁိူၼ်းတိုၵ်းဢၽၢတ်ႉမႅၼ်ႉၶႃႈၼႃႇ ၵူၼ်ႇပင်းလူင်းမႃးဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 15 ၵေႃႉ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူၼ်းတိုၵ်းလူင်ဢၽၢတ်ႉမႅၼ်ႉ တၢင်းသုင်မီးႁူၵ်းၸၼ်ႉ ၵူၼ်ႇပင်းလူင်းမႃး။ ဢၼ်ပဵၼ်ႁိူၼ်းတိုၵ်းလူင်ၼႆႉ မီးဝႆႉယူႇတီႈဝဵင်းတရီႇပူဝ်ႇလီႇ မိူင်းလူင်ၶွင်မိူင်းလေႇပႃႇၼွၼ်ႇ ဝႃႈၼႆဢေႃႈ။ မိူဝ်ႈၽွင်းဝၢႆးဝၼ်း ဝၼ်းဢင်းၵၢၼ်း ဝၼ်းထီႉ 8 လိူၼ်ထူၼ်ႈ 2 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၼၼ်ႉၼႆၶႃႈၼေႃႈ လႆႈႁူႉဝႃႈ ၵူၼ်းဢၼ်လူႉသဵင်ႈသၢႆၸႂ်ၼႆႉ ၽိူမ်ႉၶိုၼ်ႈပဵၼ်တီႈဢေႇမၼ်းၼႆႉ 15 ၵေႃႉယဝ်ႉ။ ထႅင်ႈတႃႇပႅတ်ႇၵေႃႉၼႆႉတႄႉၵေႃႈ ၸဵပ်းမၢတ်ႇဝႆႉယူႇၶႃႈ။ လွင်ႈဢၼ်ႁိူၼ်းတိုၵ်းလူင်ဢၽၢတ်ႉမႅၼ်ႉ တီႈၼႆႈၵူၼ်ႇပင်းမႃးၼႆႉၼႆၶႃႈၼေႃႈ မၼ်းၵေႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ တူၵ်းဢူၵ်းတူၵ်းၸႂ်ၼႃႇၶႃႈ။ ပိုၼ်ႉတီႈတီႈၼႆႈသမ်ႉၼႆႉ မီးဝႆႉတီႈတၢင်းပွတ်းတွၼ်ႈတပၢၼ်ႇၼႆႉ ပဵၼ်ပိုၼ်ႉတီႈမူႇဝၢၼ်ႈ ဢၼ်ၵွတ်ႇဢၼ်ၽၢၼ်ၵေႃႈ ဝႃႈလႆႈႁဵတ်းၼႆၶႃႈၼႃႇ။ လွင်ႈတၢင်းပိူင်ပဵၼ်ၼႆႉၵေႃႈ မီးၵူၼ်းပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈ ဝႃႈလူင်ပွင်ၸိုင်ႈၶဝ်ၼႆႉ ဢမ်ႇတူၺ်းလွမ်လႄႈ ဢမ်ႇၵုမ်းထိင်းၼႂ်းတွၼ်ႈၶွင်ၵၢၼ်ၵေႃႇသၢင်ႈ ၵေႃႇသၢင်ႈၵေႃႈ မၼ်းၸွမ်းၶၵ်ႉၸွမ်းတွၼ်ႈ မၼ်းႁဵတ်းႁႂ်ႈဢမ်ႇၵႅၼ်ႇၶႅင်ႁႅင်းၵိုမ်း ႁဵဝ်ႇၵေႃႈ ပဵၼ်ၽေးၸိူင်ႉၼႆလႆႈငၢႆႈၸိူင်ႉၼႆၶႃႈ။ လွင်ႈဢၼ်ဝႃႈႁိူၼ်းတိုၵ်းလူမ်ႈၵူၼ်ႇပင်းဝႃႈၸိူင်ႉၼႆၼႆႉ ဢမ်ႇၸႂ်ႈလွင်ႈပႅၵ်ႇတီႈၼႂ်းဝဵင်းလူင်တရီႇပူဝ်ႇလီႇယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ လွင်ႈၵေႃႇသၢင်ႈၵမ်ႈပႃႈၼမ်ၼႆႉ မၼ်းဢမ်ႇလႆႈမႃႇတထၢၼ် မၼ်းဢမ်ႇၸွမ်းပိူင်မၼ်းၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ပွၵ်ႈၵမ်းၼႆႉတႄႉၵေႃႈ ႁဵတ်းႁႂ်ႈၵူၼ်းတင်းၼမ်တိူဝ်ႉၸႂ်ႁႅင်းတႄႉဢေႃႈ ယွၼ်ႉၵွပ်ႈပိူဝ်ႈ မၼ်းမီးၵူၼ်းလူႉသဵင်ႈသၢႆၸႂ်ၸွမ်းၼမ်ၸိူင်ႉၼႆၼၼ်ႉၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ်ၼႂ်းပွၵ်ႈၵမ်းၼႆႉသေ တေႁႃ တေတွင်ႈတေထၢမ်လွင်ႈတၢင်း လၢႆးႁူဝ်ယွႆႈယႅမ်ႉမၼ်း ႁဵဝ်ႇၵေႃႈ တေဢဝ်တၢင်းၽိတ်းၵူၼ်းတီႈဢၼ်ၵဵဝ်ႇၶွင်ႈၵႂႃႇ ဝႃႈၸိူင်ႉၼင်ႇၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉဝႃႈၼင်ႇၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈႁိူဝ်းမိၼ်ၼႆဢေႃႈ။ ႁိူဝ်းမိၼ်လမ်းၼိုင်ႈၶႃႈ မိူဝ်ႈၽွင်းတီႈလူင်းၵိုတ်းၼၼ်ႉၼႆ ထုၵ်ႇၺႃးပိူၼ်ႈလွမ်ပိုတ်ႇတိုၵ်းဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် မီးၵူၼ်းလွမ်ယိုဝ်းႁိူဝ်းမိၼ် ဢၼ်ပဵၼ်သၢႆၵၢၼ်မိၼ်သမၢတ်ႉဢႄး မိူဝ်ႈၽွင်းတီႈတေလူင်းၵိုတ်းတီႈၵႂၢင်းႁိူဝ်းမိၼ်ၶူဝ်းရူဝ်းဝၢႆး ၼႂ်းၸႄႈတွၼ်ႈပႃးပူဝ်း တၢင်းပွတ်းတွၼ်ႈတႂ်ႈၶွင်မိူင်းဢိၼ်ႇတူဝ်ႇၼီးသျႃး မိူဝ်ႈဝၼ်းထီႉ 11 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃး ႁဵတ်းႁႂ်ႈၵူၼ်းႁေႃႈႁိူဝ်းမိၼ်လႄႈ ၽူႈၸွႆႈႁိူဝ်းမိၼ်ၶႃႈၼေႃႈ လူႉသဵင်ႈသၢႆၸႂ်ၵႂႃႇ သွင်ၵေႃႉၼႆၶႃႈဢေႃႈ။ ၵူၼ်းဢွၵ်ႇၶၢဝ်းတၢင်း 13 ၵေႃႉတႄႉၵေႃႈ လွတ်ႈဢသၢၵ်ႈၶႃႈ။ ဝၢႆးလင်သေ ၸိူဝ်းၶဝ်ၼႆႉ ႁိပ်ႈၼႅတ်ႈလႅၼ်ႈၶဝ်ႈၵႂႃႇတီႈၼႂ်းပႃႇထိူၼ်ႇႁိမ်းႁွမ်းၼၼ်ႉ ႁဵတ်းၸိူင်ႉၼႆဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းပလိၵ်ႈၶဝ်လၢတ်ႈဝႃႈ ႁိူဝ်းမိၼ်လမ်းၼႆႉၶႃႈ တၢင်ႇၵူၼ်းမႃး 13 ၵေႃႉၼေႃႈ။ မိူဝ်ႈဝႃႈ လွင်ႈလွမ်ပိုတ်းယိုဝ်းၼႆႉ တႄႇယဝ်ႉၼႆၵေႃႈ ၵူၼ်းဢၼ်ယူႇၼိူဝ်ႁိူဝ်းမိၼ်ၼၼ်ႉၶႃႈ ၸိူဝ်းၶဝ်ၼႆႉၵေႃႈ လႆႈႁိပ်ႈၼႅတ်ႈလႅၼ်ႈၶဝ်ႈၵႂႃႇၼႂ်းပႃႇၼႂ်းထိူၼ်ႇသေၵေႃႈ ႁဵတ်းႁႂ်ႈၸိူဝ်းၶဝ်ၼႆႉ လွတ်ႈၽေးတင်းသဵင်ႈတင်းမူတ်း ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းႁေႃႈႁိူဝ်းမိၼ်လႄႈ ၽူႈၸွႆႈၵူၼ်းႁေႃႈႁိူဝ်းမိၼ်တႄႉၵေႃႈ လူႉသဵင်ႈသၢႆၸႂ်ၵႂႃႇ။ ၼႂ်းဝၼ်းလဵဝ်ၵၼ်ၼၼ်ႉၶႃႈ တၢင်းၾၢႆႇတပ်ႉသိုၵ်းၶွင်ဢိၼ်ႇတူဝ်ႇၼီးသျႃးၼႆႉၵေႃႈ လၢတ်ႈဝႃႈ ဢၼ်ပဵၼ်ၸုမ်းလုၵ်ႉၽိုၼ်ႉတီႈပႃးပူဝ်းၼႆႉၼႃ လႆႈပိုတ်းတိုၵ်း ဢၼ်ပဵၼ်သၢႆလူတ်ႉသၢႆၵႃးၶွင်ၶွမ်ႇပၼီႇမိူင်ႁႄႈၼေႃႈ ၼၼ်ႉၵေႃႈ ႁဵတ်းႁႂ်ႈၵူၼ်းသိုၵ်းလူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉ လႄႈ မီးၽူႈမီးပုၼ်ႈၽွၼ်းၶွမ်ႇပၼီႇၶဝ်ၼႆႉ လႆႈႁပ်ႉလွင်ႈၸဵပ်းမၢတ်ႇၵႂႃႇၼႆၶႃႈဢေႃႈ။ လွင်ႈၶဵင်ႈၶႅင်ပၼ်ႁႃပတိၶၢတ်ႈ ၼႂ်းတၢင်းပွတ်းတွၼ်ႈပႃးပူဝ်းၼႆႉၵေႃႈ ယင်းတိုၵ်ႉမီးယူႇတေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ပိုၼ်ႉတီႈတီႈၼၼ်ႈၵေႃႈ တေလႆႈဝႃႈပဵၼ်တီႈဢၼ်မီးၶူဝ်းႁႄႈၶူဝ်းတိုၼ်းသၽႃႇဝၼမ်ၶႃႈ။ မၼ်းၵေႃႈပေႃႇသီႇမီးမႃး လွင်ႈပၼ်ႁႃပတိၶၢတ်ႈ ပဵၼ်ၵမ်းပဵၼ်ၵမ်း ပဵၼ်မိူဝ်ႈပဵၼ်မိူဝ်ႈၼႆၶႃႈၼေႃႈ။ ဝူင်ႈၵၢင် ဢၼ်ပဵၼ်ၸုမ်း တေလႆႈဝႃႈၸုမ်းလုၵ်ႉၽိုၼ်ႉႁႄႈၼႆႉၼေႃႈ ပိုၼ်ႉတီႈၼၼ်ႈလႄႈ တၢင်းၾၢႆႇၽူႈမီးပုၼ်ႈၽွၼ်းလူင်ပွင်ၸိုင်ႈၶဝ် ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇရွႆႇတိူဝ်ႇ ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈမိူင်းဢိၼ်ႇတူဝ်ႇၼီးသျႃးၶႃႈၼေႃႈ တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈၵေႃႈၶတ်းၸႂ် မိူၼ်ၸိူင်ႉၼင်ႇဝႃႈ ႁႂ်ႈပဵၼ်မိူင်းၼိုင်ႈၸိုင်ႈလဵဝ်ဝႃႈၼႆသေတႃႉၵေႃႈ ပွင်ႇဝႃႈၵမ်ႈတီႈၵမ်ႈတွၼ်ႈၼႆႉ မၼ်းၵေႃႈတိုၵ်ႉမီးမိူၼ်ၼင်ႇၸုမ်းလုၵ်ႉၽိုၼ်ႉယူႇ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶၢဝ်ႇငၢဝ်းသၢမ်တွၼ်ႈ ပီႈၼွင်ႉၶႃႈ ႁပ်ႉထွမ်ႇၵႂႃႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈၼေႃႈ။ ႁဝ်းၶႃႈထွမ်ႇၶၢဝ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းလူၵ်ႈလုမ်ႈၾႃႉလူင်ၼႆႉ မိူင်းတီႈဢၼ်ၵတ်းယဵၼ်ၵေႃႈမီး မိူင်းတီႈဢၼ်တိုၵ်ႉသုၵ်ႉသၵ်ႉယူႇလႄႈ ၸိူဝ်းၼႆႉၵေႃႈမီးႁႄႈၼႆၼေႃႈ။ မႃးတူၺ်းၶၼ်ၶမ်းဢိတ်းၼိုင်ႈၶႃႈလူး။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 73,100၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,300။ ၶမ်းႁၢင်ႈၶိူင်ႈၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 71,631၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 74,100 ဝႃႈၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၼ်ၶမ်း ၼႂ်းဝၼ်းမိူဝ်ႈၼႆႉ ဝႃႈၸိူင်ႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။